မိူဝ်ႈၼႆႉ ၶႃႈၼၼ်ႉ ပီႈၼွင်ႉၶဝ် မႃးတူၺ်းလွင်ႈႁဵတ်းသၢင်ႈၶွင် ဢၢႆႈၸုမ်းသိုၵ်းၶူဝ်းၶဵဝ်ၶႃႈၼေႃႈ၊ လုၵ်ႈၼွင်ႉၶွင်ဢၢႆႈပၢင်ႇၾႃႉၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ်ၼႆၶႃႈၼႃႈ။ ဢူဝ်ႇၶေႇ ဢဝ်တူၺ်းၶလိပ်ႉဝီႇတီႇဢူဝ်ႇၵၼ်ၶႃႈၼႃႈ။ ဢၼ်ၼၼ်ႉတေပဵၼ်လွၵ်းလၢႆးလွၵ်ႇၶၢႆယႃႈၼေႃႈ၊ လွၵ်ႇၶၢႆယႃႈ။ ပီႈၼွင်ႉၶဝ် တူၺ်းမိုဝ်းၼႃႈ၊ တူၺ်းမိုဝ်းၶွင်ဢၢႆႈၵူၼ်းၵေႃႉတီႈဢဝ်မိုဝ်းၸူၵ်းၶဝ်ႈၵႂႃႇၼၼ်ႉၶႃႈၼႃႈ။ မၼ်းယိပ်းယႃႈဝႆႉႁေၵေႃႈ ႁႂ်ႈၵႅင်ႈၸူၵ်းလူင်းၵႂႃႇၵေႃႈ ယုၵ်ႉၶိုၼ်ႈမႃးႁေၵေႃႈ လၢတ်ႈဝႃႈ မီးႁႃႈလုင်းၼႆၶႃႈၼႃႈ။ ဢိူဝ်ႈ ၼႆႉလႄႈ ၺႃးသႂ်ႇတၢင်းၽိတ်းၶႃႈၼႃႈ၊ ၺႃးသႂ်ႇတၢင်းၽိတ်းၶႃႈၼႃႈ၊ လွၼ်ႉလွၼ်ႉလႄႈၶႃႈၼႃႈ၊ 100% ၶႃႈၼႃႈ။ ႁူဝ်ပၢၵ်ႇမၼ်းၵမ်းလဵဝ်ၶႃႈၼႃႈ၊ ၺႃးသႂ်ႇတၢင်းၽိတ်းၶႃႈၼႃႈ။ ၶဝ်သႂ်ႇငႅၼ်ႇၵၼ်မႃးၶႃႈၼႃႈ၊ ၵူၼ်းၸိူဝ်းၼႆႉ ၶဝ်သႂ်ႇငႅၼ်ႇၵၼ်မႃးၶႃႈၼႃႈ၊ သိုၵ်းၶူဝ်းၶဵဝ်ၶႃႈၼႃႈ။ SSPP ၶႃႈၼႃႈ၊ လုၵ်ႈၼွင်ႉၶွင်ဢၢႆႈပၢင်ႇၾႃႉၶႃႈၼႃႈ၊ တူၺ်းဝႆႉၶႃႈ။ ပဵၼ်ၸိူင်ႉၼႆၶႃႈၼႃႈ။ ၸိုင်ၸၢင်ႈႁဵတ်းၼႆတေႃႇၵူၼ်းမိူင်းၶႃႈၼႃႈ၊ ၶႃႈဢမ်ႇမေႃပွင်ႇၸႂ်ၶႃႈၼႃႈ။ လွၵ်ႇၶၢႆယႃႈတေႃႇပိူၼ်ႈၼေႃႈ။ ငိုၼ်းၵေႃႈဢမ်ႇၶႂ်ႈသုမ်းၶႃႈၼႃႈ၊ ယႃႈၵေႃႈဢမ်ႇၶႂ်ႈသုမ်းၶႃႈၼႃႈ၊ သမ်ႉၶႂ်ႈၺွပ်းပိူၼ်ႈၵႂႃႇၵေႃႈ ၼႄးတၢင်းၽိတ်းပိူၼ်ႈၶႃႈၼႃႈ။ ၸုမ်းသိုၵ်းၶူဝ်းၶဵဝ်ၶႃႈၼႃႈ၊ SSPP ၶႃႈၼႃႈ။ ဢိူဝ်ႈ တူၺ်းလူး လၢႆးႁဵတ်းသၢင်ႈၶွင်ၶဝ်ၼႆႉၶႃႈၼႃႈ။ ဢၼ်ၼႆႉ ၶႃႈဢမ်ႇၸႂ်ႈဝႃႈ ၶႃႈၼႄးၽၢႆႇလဵဝ်ၶႃႈၼႃႈ၊ ၶႃႈတူၺ်းၼႂ်းဢွၼ်ႇလၢႆးၼႆႉ ပဵၼ်လၢႆလၢႆၶလိပ်ႉဝီႇတီႇဢူဝ်ႇၶႃႈၼႃႈ၊ ပိူၼ်ႈၵေႃႈဝႃႈပဵၼ်သိုၵ်းၶူဝ်းၶဵဝ်မူတ်းပဵၼ်ၼႃႈ၊ ပဵၼ် SSPP မူတ်းၶႃႈၼႃႈ။ ဢိူဝ်ႈ ၵူၼ်းႁဝ်းၼႆႉ တေသိုဝ်ႉယႃႈၵၼ် တေၶၢႆယႃႈၵၼ်ၼႆႉ မၼ်းမီးတိုဝ်ႉတၢင်း တႃႇတေထၢႆႇၶလိပ်ႉဝီႇတီႇဢူဝ်ႇဝႆႉ ယဝ်ႉၵေႃႈ ဢဝ်မႃးၼႄပိူၼ်ႈလူးၼႃႈ။ ဢၼ်ၼႆႉ မၼ်းပဵၼ်ၶႂ်ႈဢဝ်တၢင်းၽိတ်းၵၼ် ယဝ်ႉၵေႃႈ မႃးႁဵတ်းလူင်းၼႂ်းၶလိပ်ႉဝီႇတီႇဢူဝ်ႇဝႃႈ ဢိူဝ်ႈ ၼၼ်ႉၼႃႇ ႁဝ်းၵႂႃႇႁၼ်ၵူၼ်းမိူင်းၶဝ်သိုဝ်ႉယႃႈ ၸိူင်ႉၼႆၸိူင်ႉၼႆ ႁဝ်းပဵၼ်ၵူၼ်းၶၢႆႁႃ ဢဝ်ငၢႆႈၵေႃႈ ၶႂ်ႈႁဵတ်းလွင်ႈလီတေႃႇတပ်ႉသိုၵ်းၶဝ် ဝႃႈၸိူင်ႉၼၼ်ၵေႃႈ တႄႉႁႂ်ႈဢဝ်ၽိတ်းၽၢတ်ႇၵၼ်ၼၼ်ႉၼႃႇ။ လီလူၶႃႈၼႃႈ လီလူၶႃႈၼႃႈ တႄႉၵေႃႈ ဢမ်ႇၸၢင်ႈႁိုဝ်ၶႃႈၼေႃႈ။ ပီႈၼွင်ႉလွႆၶႃႈၼႃႈ ပီႈၼွင်ႉလွႆ ပီႈၼွင်ႉတႆးၶႃႈၼႃႈ ၸိူဝ်းယူႇပွတ်းတၢင်းၶူဝ်းၶဵဝ်ၵုမ်းၵမ်ဝႆႉၶႃႈၼႃႈ ၵေႃႈၾၢင်ႉသတိၵၼ်ၽွင်ႈၶႃႈၼေႃႈ။ ယႃႇပေဝႆႉၸႂ် ဢၢႆႈၸုမ်းသိုၵ်းၸိူဝ်းၼႆႉၶႃႈၼႃႈ။ ယွၼ်ႉမၼ်းပဵၼ်ၸိူင်ႉၼႆၶႃႈၼႃႈ တီႈဝႃႈ ၶႃႈဢမ်ႇၶႂ်ႈမိူဝ်းယူႇမိူင်းတႆးၼႆႉၶႃႈၼႃႈ။ မီးသိုၵ်းတႆးၼင်ႇၵၼ်ၵေႃႈ ဝႆႉၸႂ်ၵၼ်ဢမ်ႇလႆႈၶႃႈၼႃႈ။ ပၢၼ်မိူဝ်ႈလဵဝ်တႄႉၼေႃႈ ၶီႈယႃႈလိူင်ႇ ယႃႈၵေႃႈၶၢႆလိူင်ႇၶႃႈၼႃႈ။ ငိုၼ်းၵေႃႈ ၵႃႈၶၼ်ပေႃးလူင်းတႄႉတႄႉၶႃႈၼႃႈ။ ၼႆႉၶႃႈ တူၺ်းဝႆႉၶႃႈၼႃႈ ၽွၼ်းၸႃႉၶွင်ၵူၼ်းတီႈၶႂ်ႈႁဵတ်းႁၢႆႉဝၢၼ်ႈမိူင်းၶႃႈၼႃႈ။ ၶဝ်ဝႃႈ သၢမ်ၵေႃႉၼႆႉ တိုၼ်းသႂ်ႇငႅၼ်ႇၵၼ်ၵူၺ်းၶႃႈၼႃႈ။ မၼ်းဢမ်ႇမီးဝႃႈပဵၼ်လွင်ႈတႄႉၶႃႈၼႃႈ။ သႂ်ႇငႅၼ်ႇၵၼ် ဢဝ်တၢင်းၽိတ်းပိူၼ်ႈလွၼ်ႉလွၼ်ႉၶႃႈၼႃႈ။ ၾၢၵ်ႇသျႄးပၼ်ၶလိပ်ႉဝီႇတီႇဢူဝ်ႇၼႆႉၼိုင်ႈၶႃႈၼႃႈ ႁႂ်ႈထိုင်ႁူဢၢႆႈပၢင်ႇၾႃႉၶႃႈၼေႃႈ။ သိုၵ်းၶူဝ်းၶဵဝ်ၶႃႈၼႃႈ။ သိုၵ်းၶူဝ်းၶဵဝ်။ ဢူဝ်ႇၶေႇ သိုၵ်းၶူဝ်းၶဵဝ်ၼႃႈ။ ၸုမ်းသိုၵ်းၶူဝ်းၶဵဝ်ၼႃႈ။ ၸုမ်းဢၢႆႈသိုၵ်းၸဝ်ႈပၢင်ႇၾႃႉၼႃႈ။ မႂ်းတူၺ်းၼႃႈၵဝ်ဝႆႉႁေ ယဝ်ႉၵေႃႈ တူၺ်းၼႃႈပေႃႈမႄႈမႂ်းၶိုၼ်း၊ တူၺ်းၼႃႈၸိူဝ်ႉၶိူဝ်းပီႈၼွင်ႉတႆးမႂ်းၶိုၼ်း၊ တူၺ်းၼႃႈၸၢဝ်းၶိူဝ်းတႆး ၸၢဝ်းၶိူဝ်းမိူင်းႁူမ်ႈတုမ် တီႈယူႇႁူမ်ႈၵၼ်ၸွမ်းမႂ်းၼႃႈ။ ထုၵ်ႇႁဵတ်းၼႆတေႃႇၵၼ်ၼႃႈ။ ဢိူဝ်ႈ မႂ်းတူၺ်းၼႃႈ။ မႂ်းႁဵတ်းၸိူင်ႉၼႆတေႃႇပိူၼ်ႈၼႃႈ မၼ်းဢမ်ႇလီၼႃႈ။ ဢၼ်ၼႆႉ ၵဝ်ၶႃႈၾၢၵ်ႇထိုင်ဢၢႆႈပၢင်ႇၾႃႉၼႃႈ၊ ဢၼ်ပဵၼ်ငဝ်ႈငုၼ်းယႂ်ႇလိူဝ်သေပိူၼ်ႈၼႃႈ၊ ၽၢႆႇၵုမ်းၵမ် ဢၢႆႈပၢင်ႇၾႃႉ ယဝ်ႉၵေႃႈ ၽၢႆႇထႅင်ႈ ဢၢႆႈၼႃႈၶီႈၵႂၢႆးသူၸိူဝ်းၼႆႉဢႃႈ ၽၢႆႇၼႆႉ ဢၼ်ၵုမ်းၵမ်သိုၵ်းၶူဝ်းၶဵဝ်ၼႆႉၼႃႈ။ ၵဝ်ၶႃႈဢမ်ႇႁူႉၸၵ်းလႄႈ ၵဝ်ဢမ်ႇၶႂ်ႈႁူႉၸၵ်း ၵူၼ်းသိုၵ်းၸိူဝ်းၼင်ႇၸုမ်းသူၼႆႉၼႃႈ။ ထၢႆႇၶလိပ်ႉဝီႇတီႇဢူဝ်ႇဝႆႉၼႆႉ တၢင်းၽိတ်းပိူၼ်ႈၼႆႉၵေႃႈ တေဢၢၼ်းဢဝ်လူင်းၼႂ်းဢွၼ်ႇလၢႆးဝႃႈ ဢိူဝ်ႈ ႁဝ်းၼႆႉ ဢၼ်ၵူၼ်းမိူင်းဢမ်ႇလီ ၸိူင်ႉၼၼ်ၸိူင်ႉၼႆ တေၺွပ်းၵႂႃႇႁႂ်ႈၼႆၵွၼ်ႇၼၼ်ႉၼႃႈ။ တႄႇဝႃႈ ဢဝ်ၽိတ်းၽၢတ်ႇပႆၶႃႈၼႃႈ။ ဢိူဝ်ႈ ဢၢႆႈၸုမ်းသိုၵ်းပၢင်ႇၾႃႉ ပွင်ႇၸႂ်ၼႃႈ၊ သိုၵ်းၶူဝ်းၶဵဝ် SSPP ပွင်ႇၸႂ်။ ဢိူဝ်ႈ ဝႃႈၵႂႃႇလၢတ်ႈမႃးၵေႃႈ သုမ်းၼမ်ႉလၢႆးၵႅဝ်ႈဢႃႈ။ ၸုမ်းသူၼၼ်ႉ မၼ်းမေႃသၢင်ႈပၼ်ႁႃၼႃႇၼႃႇ သိုၵ်းၶူဝ်းၶဵဝ်ၼႆႉၶႃႈၼႃႇ။ ၵႂႃႇႁဵတ်းတီႈၼႆႈတီႈၼၼ်ႈၵေႃႈ ၼႄးၶူဝ်းလၢႆး ၸိူင်ႉၼၼ်ၸိူင်ႉၼႆဝႃႈ၊ ၵႂႃႇႁႃယုင်ႈပွတ်းၼၼ်ႉပွတ်းၼႆႉၵေႃႈ ၼႄးပဵၼ်သိုၵ်းလွႆ ၸိူင်ႉၼၼ်ၸိူင်ႉၼႆဝႃႈၼႃႇ။ ဢဝ်ၶႃႈလၢတ်ႈသိုဝ်ႈသိုဝ်ႈၼႃႇ။ ၸုမ်းသိုၵ်းၸိူင်ႉၼင်ႇသူၼႆႉၶႃႈၼႃႇ ဢူမ်ၶီႈမႃမႃးလၢတ်ႈၵေႃႈ လၢတ်ႈဝႃႈပဵၼ်ပုၼ်ႈတွၼ်ႈတႃႇၵူၼ်းမိူင်းၼႆ ၵဝ်ၶႃႈၵေႃႈယင်းဢမ်ႇယုမ်ႇၶႃႈၼႃႇ။ ဢိူဝ်ႈ ၵွပ်ႈပိူဝ်ႈၸိူင်ႉၼၼ် ၽႂ်တူၺ်းၶလိပ်ႉဝီႇတီႇဢူဝ်ႇၶႃႈႁဝ်းၼႆႉယူႇၶႃႈၼႃႇ သျႄးၶလိပ်ႉဝီႇတီႇဢူဝ်ႇၶႃႈႁဝ်းၼႆႉ ႁႂ်ႈထိုင်ႁူဢၢႆႈပၢင်ႇၾႃႉၼႃႇ ႁႂ်ႈထိုင်ႁူသိုၵ်းၶူဝ်းၶဵဝ်ၶႃႈၼႃႇ။ တူၺ်းၼႃႈၶႃႈဝႆႉၵေႃႈ သျႄးၶလိပ်ႉဝီႇတီႇဢူဝ်ႇလႆႈပၼ်ၶဝ်ၶႃႈၼႃႇ။ သူႁဵတ်းၸိူင်ႉၼႆတေႃႇၵူၼ်းမိူင်းဢမ်ႇလႆႈၶႃႈၼႃႇ။ သူလႆႈသႂ်ႇငႅၼ်ႇၵၼ်ႁေၵေႃႈ ႁႃတၢင်းၽိတ်းပိူၼ်ႈဢမ်ႇလႆႈၼႃႇ။ ဢိူဝ်ႈ ၾၢၵ်ႇထိုင် SSPP ၸုမ်းသိုၵ်း SSPP ၾၢၵ်ႇထိုင်ဢၢႆႈပၢင်ႇၾႃႉၼႃႇ။ ၽႂ်တေႁၼ်ၺႃးၶလိပ်ႉဝီႇတီႇဢူဝ်ႇၵဝ်ၶႃႈၼႆႉ ႁႂ်ႈဝႆးၶႃႈၼႃႇ။ တွင်းလႆႈႁိုဝ် ၼႃႈၵဝ်ပဵၼ်ၵေႃႉၼႆႉၼႃႇ သူဢႃးၼႃႇ ၸိုဝ်ႈသူဢႃးၼႃႇ။ ၵဝ်ၶႃႈဢမ်ႇတွၼ်ႉၵူဝ်ၽႂ်ၼႃႇ တႄႇၵဝ်ၶႃႈမႃးသွၼ်ႁႂ်ႈသူၸဝ်ႈမေႃဝူၼ်ႉတေႃႇၵူၼ်းမိူင်းတႆးၼႃႇ။ ၽၢၵ်ႇသျႄးပၼ်ၽွင်ႈ ၶလိပ်ႉဝီႇတီႇဢူဝ်ႇၼႆႉ တေလႆႈႁၼ်ၵၼ်တူဝ်ႈမိူင်းတႆးၼႃႇ တေလႆႈႁူႉဢၵျၢင်ႉသိုၵ်းၶူဝ်းၶဵဝ်ၼႆႉဝႃႈပဵၼ်ၸိူင်ႉႁိုဝ်။